မႂ်ႇသုင်ၶႃႈ မႂ်ႇသုင်သေလႄႈ ၼပ်ႉယမ်ထိုင် ပီႈပီႈၼွင်ႉၼွင်ႉၶဝ်ၶႃႈ တင်းမူတ်းတင်းသဵင်ႈၶႃႈၼေႃႈ။ ဢၼ်ပီႈၼွင်ႉၶဝ်လႆႈႁၼ် တူဝ်လီမင်ႇၵလႃႇ ၼူၵ်ႉလီမင်ႇၵလႃႇ မႃးၶဝ်ႈပွႆးသၢင်ႇလွင်းၼႆၶႃႈၼေႃႈ။ ဢေႃႈၶႃႈ ၵူၼ်းႁပ်ႉတူဝ်ၼႆႉၵေႃႈ မီးမင်ႇၵလႃႇ၊ ပီႈၼွင်ႉမႃးၶဝ်ႈပွႆးၼႆႉၵေႃႈ မီးမင်ႇၵလႃႇ၊ သူၸဝ်ႈႁဝ်းၶႃႈ မီးမင်ႇၵလႃႇတဵမ်ထူၼ်ႈၼႆၶႃႈၼေႃႈ။ လႄႈၵေႃႈ ပီႈၼွင်ႉႁဝ်းၶႃႈ လႆႈယိၼ်းထွမ်ႇသဵင်ၵႂၢမ်း ၼွင်ႉယိင်းသၢမ်ၶိူဝ်းၼႆႉ ၵမ်းၼႆႉ တူၵ်းတႃႇဝုၼ်ႇပုၼ်ႈၽွၼ်း ၶဝ်ၵေႃႈပဵၼ်ၼၢင်းသၢမ်ပဝ်းၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ဢမ်ႇယူႇဢမ်ႇသဝ်းလႆႈမိူင်းႁဝ်းလႄႈ ၸင်ႇလႆႈၽႅဝ်မႃးမိူင်းထႆးၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼႂ်းပီႈပီႈၼွင်ႉၼွင်ႉႁဝ်းၶဝ် ဢူဝ်ႈ တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။ ဢေႃႈ တီႈၶႃႈ ၼေႃႈ တီႈၶႃႈ ၶၼ်မႆႉၶႃႈ တီႈယွၼ်းပၢင်ၶႃႈလူး သဵမ်ၶုၼ်မဵဝ်းၼၢင်း ပၢင်ထိင်ႇမိူင်းၽီႁူၵ်းပၢင် မိူင်းသၢင်သဝ်းၶွင်ၶႃႈၼေႃႈ ပၢင်လူင်သဵင်တၢင်လူင် ၼေႃႈ ပၢင်လူင်သဵင်တၢင်လူင်။ ဢေႃႈ မိူဝ်ႈယၢမ်းၶမ်ႈၶိုၼ်းၼႆႉ သၢမ်ၶႃႈယွၼ်းမႃးၽိတ်ႈပၢင်သူးယုင်ႈ သုင်ၵွင်မျႃးၶႃႈ သဝ်းၵွင်မျႃး။ ယိၼ်းလီယိၼ်းၸူမ်းၶႃႈ။ ၼႆႉၼႆႉ ၶမ်ႈၼႆႉၶႃႈ တေပၢင်သဵမ်ဢဵင်တႃႇ မႃးၶဝ်ႈဝႃႈၼေႃႈ သွင်ပၢင်မွၵ်ႇၵႃႈ ႁွမ်ၸဝ်ႈသိၵျႃး။ ဢေႃႈ ၼႆႉပႃးထႅင်ႈၼၼ်ႉ သၵီႇဝိသၵျူင်ႇ ၶဝ်ၸဝ်ႈၶဵဝ်တဝ်ႈလူင် ထွင်ႇၶႃႈလူးၶမ်ႈၼႆႉၼေႃႈ။ သင်ဝႃႈၶမ်ႈၼႆႉၶႃႈ တေယွၼ်းပၢင်သေမၼ်း ၶုၼ်လႅၼ်ၶုၼ်လၢဝ် ၵၢင်ႁၢဝ်ၼၼ်ႉဝႃႈ လေႃးပႃးသႆးၼၢင်း ၼပ်ႉ 12 ၶႃႈၼေႃႈ။ ဝၢင်းၵျႃႉမႃး ၶႃႈလူး မႃးယၢမ်းၶမ်ႈသိုၼ်းၼႆႉ သၢမ်လုၵ်ႈၼၢင်း ႁၵ်ႉသူမီးမွင်ႁွင်ႉၵႂၢမ်း ၶႂ်ႈယွၼ်းမူၼ်ႈယွၼ်း ပျေႃႇပၢင်ပွႆး ၶႃႈၸဝ်ႈပၢင်ပွႆး။ ၶမ်ႈၼႆႉၶႃႈ သဵင်ပၢင်ထိင်း သရသတိ တီႇဝီႇ သႆႇႁၼ်ၼႃႈတႃ သမ်ႉဢၼ်ၶႃႈယွၼ်း လၢတ်ႈယွၼ်းမူၼ်ႈယွၼ်း ပျေႃႇၽႅဝ်ၶဝ်လွႆးလွႆး။ ၵူၺ်းၶႃႈလူးၼေႃႈ ပွႆးၼႆႉ တိုၼ်းဝႃႈပဵၼ်ထႅင်ႈပွႆးထွတ်ႈပွႆးမျၢတ်ႈၼႃႇၼႃႇ သင်လွင်ႈသဝ်းပႃးၼိုင်ႈၵူၺ်းၼေႃႈၼေႃႈ ပီႈၼွင်ႉႁဝ်းၶႃႈ တူၺ်းလူဢမျႃးလူႇသုင်ၸႃႉ ၽႂ်ၵေႃႈၸွမ်းလႆႈမႃးၶဝ်ႈပွႆးသဝ်းလွင်ႈသင်ၶႃႈၼေႃႈ ၶမ်ႈၼႆႉၼေႃႈ။ သင်ဝႃႈၶမ်ႈၼႆႉၶႃႈၵေႃႈ ယွၼ်းပၢင်ယွၼ်းမႆႈထိင်း ပုတ်ႉထ ထမ်ႇမ သင်ႇၶ ယတၼႃႇ ၶမ်းသဝ်း ယွၼ်းပၢင်ယွၼ်းၶႂၢင် ၵုင်ႇတေႃႇၸဝ်ႈပဵၼ်ၸဝ်ႈ ၶတ်းငဝ်ႈၵျွင်းတဵၼ်း ဢလူႇတၵႃႇ ၶဝ်ၸဝ်ႈမႃးၶၢမ်ႇသင်ႇ ၶၢမ်ႇလွင်ႈ မိူဝ်ႈၽွင်းဢိူၺ်းၼၢင်းၶႃႈ ယွၼ်းၶႂၢင်သဝ်းမီးၵုင်ႇ သရီႇမီးမုၼ်ၶႃႈၼေႃႈ။ ၸဝ်ႈႁဝ်းၶႃႈ ၼၵ်းမၵ်းၼင်ႈၵျွင်း တီႈႁွင်ႈပႆၸဝ်ႈ ယၢမ်းၶမ်ႈၶိုၼ်းၼႆႉ ဝႆႈတၵႃႇမႃးၼၢင်းၶႃႈ ယွၼ်းၼႃႈၶွင်ဢလၢၼ်ႇ ပျေႃႇၵၢင်ၶမ်ႈပွႆးၵိၼ်။ ပီႈၼွင်ႉႁဝ်းၶဝ်ၶႃႈၼေႃႈ ၵႃႈပႄႉသၢင်ႈလၢင်း ပႃးလဵဝ်ၼႆႉ ဢမ်ႇငၢႆႈၶႃႈၼေႃႈ။ ၵုသူဝ်ႇၵၢမ်ႇယႂ်ႇ ဢလူႇတၵႃႇ ပီႈၼွင်ႉ ၵူႈတီႈၵူႈတၢင်း ႁွမ်ပႃးဢွႆႇမွၵ်ႇႁၢင်ႈဢသႃႇ တိုၵ်ႉပႃးသဵင်ၼူၵ်ႉတူဝ် ပႃးဢွႆႇၼေႃႈ လူႇတၵႃႇၶဝ် ၶဝ်ႈပွႆးပျေႃႇၼမ်ၵၢမ်ႇၽိင်ႈၽိင်ႈ။ တၢင်းသဵင်ဢၼ်ၼႆႉယဝ်ႉ ပဵၼ်ပေႃႈလူင်ၸဝ်ႈတႃႇၼ ဢွတ်ႇပွၵ်ႇလူင်ၸဝ်ႈပဵၼ်ၸဝ်ႈ ပီႈၸၢႆးတၢဝ်ႉၶႃႈ မီးၸေႇတၼႃႇ မိူဝ်ႈႁွင်ႉမီးမေႃႁွင်ႉၵႂၢမ်းဢွၼ်ႇ သွင်ၵေႃႈမႃးမူၼ်ႈပွႆးၶဝ်ၶႃႈဝႃႈၼေႃႈ ၼေႃႈ။ သင်ပီႈၼွင်ႉၶဝ်ယၢမ်ႈႁၼ်ၶႃႈၼႆႉ သၢင်ႇလွင်းပႃးလဵဝ်ၼႆႉ ပိူၼ်ႈဝႃႈသၢင်ႇလွင်းၶႃႈယဝ်ႉ။ သၢင်ႇလွင်းၼႆႉ ၶုၼ်သၢင်ၶုၼ်ၽီသိၵျႃး ၸဝ်ႈပေႃးလႆႈယုမ်ႇယဝ်ႉယုမ်ႇယဵင်ႇ လွမ်ၶဝ်ၼႆၼေႃႈ။ တူၺ်းလူး သၢင်ႇလွင်းၸဝ်ႈပေႃးလႆႈၶီႇမႃႉ ၸိုဝ်ႈသဵင်မၼ်းၼၢင်းၸဝ်ႈ ၵွၼ်ႇတဵင်ႇယႃႉၶမ်းၸဝ်ႈ ၼၢမ်ႇမီးၵျေႃႇလၢင်ႇလီၼၢင်းသတၢင်ႇႁွမ် ၽႅဝ်တီႈမိူင်းသိၵျႃး မဝ်ႇယၢၼ်လွႆ ၶႃႈၸဝ်ႈယၢၼ်လွႆ။ ၼႆႉ တူၺ်းၵႂႃႇၼႆႉၶႃႈ လႄႈ ပီႈၸၢႆးတၢဝ်ႉၶဝ် ပႃးပွၵ်ႈလူင်း မႅၵ်ႈလူင်းၵေႃႈ ဢမ်ႇငၢႆႈၶႃႈၼေႃႈ။ တူၺ်းလူး သၢင်ႇလွင်းၸဝ်ႈပႃးၼိုင်ႈ ၶဝ်ၸဝ်ႈၸိုဝ်ႈၵိၼ်ၸွမ်းၵၢမ်ႇ သၢင်ႈၸွမ်းၵုသူဝ်ႇ ၸဝ်ႈပဵၼ်ၸဝ်ႈႁဝ်းၼႆႉ ပွၵ်ႈမႃးတီႈပဵၼ်ပွႆး။ ဢူၺ်း ပီႈၸၢႆးတႃႉႁဝ်းၶႃႈ ၶၼ်ဝႃႈ မီးသၢင်ႇလွင်းၼိုင်ႈပႃးၵေႃႈ ဢမ်ႇၸႂ်ႈလဵၵ်ႉသင်ၶႃႈ ဢူၺ်းၼေႃႈ။ သင်ဝႃႈမူတ်းၶႅင်ငိုၼ်း မိုၼ်ႇငိုၼ်းၼႃႇ ငိုၼ်း 5 လၢၼ်ႉ ငိုၼ်းၼႃႇ မိုၼ်ႇၼႃႇ တိုၼ်ႇမႃးတီႈဝႆႉၼႆႉ တိုၼ်းဝႃႈ ႁူဝ်ပၢၵ်ႇသႅၼ်ၼႆႉ မၼ်းလွႆးလုတ်ႈမိုဝ်းလႆႈၼႆယဝ်ႉၼေႃႈ။ သင်ဝႃႈၵမ်းၼႆႉၶႃႈ လႆႈသူးလွင်ႈသီႇလမင်ႇၵလႃႇ ဢူၺ်း ၵူႈၵေႃႉၵူႈၵူၼ်းၶႃႈၼေႃႈ ပီႈဢၢႆႈပီႈၼွင်ႉၶဝ် တင်းသုမ်းတင်းၸိူဝ်း သူၸဝ်ႈၵေႃႈၼႃႇ ၸွမ်းၸွမ်းသိုဝ်ႈသိုဝ်ႈ လႆႈမႃးၶဝ်ႈပွႆးၸဝ်ႈတႃႇၼႁဝ်းၶဝ်ၼေႃႈ။ ၼႆႉ တူၺ်းလူၼွင်ႉဝၢၼ်ႇ ႁၢင်ႈလီႁၢင်ႈငၢမ်း မွတ်ႇထူၺ်ႇ ႁုပ်ႈႁဝ်းၵေႃႈ မၼ်းမဝ်မဝ် သဝ်းတီႈလႂ်ၶႃႈ သိုင်ႇႁႂ်ႈပေႃးလႆႈပဵၼ် တီႈမၢတ်ႈတီႈတွင်း ၶႅၵ်ႇၶႂၢင်ၶိင်ႇႁဝ်းလႆႈၽႅဝ်မႃး။ သင်ဝႃႈပီႈၼွင်ႉၶဝ်ၶႃႈ တင်းသဵင်ႈၸဝ်ႈ သူၸဝ်ႈၵေႃႈ ပဵၼ်ဢၼ်ယူႇပျေႃႇၵိၼ်သႃႇ ယေႃးၵႃႇလွတ်ႈၼႆႉ ၵူႈၵေႃႉ ဢမ်ႇၶႂ်ႈဢၼ်ဢူၼ်ႈ လႆႈမူၼ်ႈသိူဝ်းပျေႃႇ ပီၶမ်ႈဝၢၼ်ၼႃႇၶႃႈ။ ယိၼ်းၸူမ်းၶႃႈၼေႃႈ ယူႇလီမီးငိုၼ်းၶႃႈၼေႃႈ။ မႄႈမၼ်းမီးၶႃႈ ပေႃးမႄႈမီးၼႆ မႃးဢဝ်မႄႈမွၵ်ႇၵႂၢမ်း မႃးႁဵတ်းၼႄၶႃႈၼႃႇ။ ယၢမ်းၵၢင်ၶႃႈၼႆႉ ၼၢင်းၶႃႈ တေတၵ်းသူၶႃႈလႆႈၼေႃႈ။ ဢေႃႈ ပီႈၸၢႆးၶႃႈ သဝ်းတီႈလႂ်ၶႃႈ သူၼိုင်ႈငိုၼ်း 100 ဝၢတ်ႇ ၽၢၵ်ႇထိုင်ငိုၼ်းမႃးၼႆႉ ၼၢင်းၶႃႈ တေသူးတွင်းၸွႆႈတိူင်ႇမႅင်ႇ ၸႂ်ၶႂ်ႈပဵၼ်ၽႅင်ၵူၼ်းမၢၵ်ႈမီး သထေးပေႃးလႆႈသၢင်ႈပႅင် မီးတီႈႁိူၼ်းတီႈယေးသူၶႃႈၼႃႇၼေႃႈ။ သင်ဝႃႈပီႈဢဝ်ၶႃႈ မီးၸႂ်ပုၵ်ႉမႃး လူင်သၢပ်ႇပလႃႇ ပီႇတိၸွႆႈသေႇသၼႃႇ ၽၢၵ်ႇဢတွၼ်ႈထိုင်သူမႃး ယၢမ်းၶႃႈၵေႃႈ ယၢမ်ႈလႆႈဢဝ်ၶေႃႈၵႂၢမ်းမင်ႇၵလႃႇ ၽႅဝ်တီႈယူႇတီႈသဝ်း သူၶႃႈၼႃႇၼေႃႈ။ သဝ်းတီႈလႂ်ၶႃႈၼေႃႈ ပီႈဢၢႆႈပီႈၸၢႆး ပီႈၶႃႈၼႆႉ ဢမ်ႇၼၼ်ၵေႃႈ လူဝ်ႇႁွင်ႉၶၼ်ဝႃႈ ဢူၺ်းၼွင်ႉၸၢႆး ဝႃႈၼႆႁႃႉ။ သဝ်းတီႈလႂ်ၵေႃႈ ၸင်ႇႁႂ်ႈပေႃးလႆႈၵတ်းၸိုၼ်ႈဢီးလွင်ႈ ၽီဢသမ်ႇၶဝ်မိူဝ်းၸူး။ သင်ယဝ်ႉ ပီႈၼၢင်းၶႃႈ မွၵ်ႇလၢတ်ႈဝႃႈ ပီႈၸၢႆးတႄႉ ယူႇတီႈႁူင်းၼမ်ႉၶႅင်ၶႃႈဝႃႈၼေႃႈ။ ၵူၺ်းၵႃႈ ၶႃႈလႆႈႁၼ်တီႈယူႇတီႈသဝ်း ဝၢၼ်ႈသူၸဝ်ႈၼႆလႄႈ မီးၸိုဝ်ႈမဵၼ်မႅင်ႇပဵၼ်ပၼ်ၼႃႇသူ။ ၸိူင်ႉၼႆ ယိၼ်းၸူမ်းၶႃႈ ပဵၼ်မၢဝ်ႇၶႃႈ ပဵၼ်ပေႃႈႁၢင်ႈ ပေႃႈႁိူၼ်းၼၼ်ႉ မႃးထတ်းပႅၼ် ဢေႃႈၶႃႈ ဢေႃႈၶႃႈ ယိၼ်းလီတင်းၽူဝ်တင်းမေးၶႃႈၼေႃႈ ယဝ်ႉယွၵ်ႇၵၼ်ဝႆႉၶႃႈ။ ယၢမ်းၶမ်ႈၶိုၼ်းၼႆႉၼေႃႈ ပီႈသဝ်းတီႈႁူင်းၼမ်ႉၶႅင် သဝ်းပဵၼ်သဝ်းဢၼ်ၼႆႉ ပိူၼ်ႈမႃးႁူင်းၼမ်ႉၶႅင်ၼႆႉ ပေႃးဝႃႈမိူဝ်ႈၵႃႉၶၢႆလႆႈမိူဝ်းၶႃႈ တမ်းတီႈၼႂ်းလၢၼ်ႉၼႆႉ သဵင်လူင်ပိူၼ်ႈၼႆႉ တီႈမၼ်းႁၢင်ႈၼၵ်းၼႃ ၼမ်လူဝ်ႇၵူၼ်းၸွႆႈၵူၼ်းထႅမ်ၶႃႈၼေႃႈ။ တၼ်းလႆႈၶႅပ်းတိၼ်ၼႆႉ ၼၢင်းၸၢမ်ၶိူဝ်းဝႃႈ ၶႃႈႁဝ်းတႄႉ ပေႃးဢမ်ႇတၼ်းလႆႈၽႃႈႁူမ်ႇၽႃႈၵွၵ်းၼၼ်ႉၼႆ။ ၼႃႇ ၸွမ်းတီႈတီႈၶႃႈ ၸိူဝ်းပီႈၸိူဝ်းၼွင်ႉ မႃးၸွႆႈဢႅၼ်ႇၸွႆႈႁႅင်း မီးသဵင်ႁွင်ႉၵႂၢမ်းမႃးၼႆၵေႃႈ ပဵၼ်ၵႃႈၵိူဝ်ၼမ်ႉမၼ်း ၵၢၼ်ၶဝ်ႈသၢၼ်ၼမ်ႉမၼ်း ၶႃႈသူင်ႇၼႃႇလႄႈ ပုၼ်ႈၼႃႇလႃႈ။ သူင်ႇၼႃႇတီႈတီႈၶႃႈ ပျေႃႇၶႃႈသဝ်းယူႇတီႈႁူင်းၼမ်ႉၶႅင်ၼႆႉ ဢမ်ႇလေႃးၶႃႈၼႄႇၼေႃႈ ဢူၺ်း လုၵ်ႈလဵင်ႉလုၵ်ႈလေႃႇ ဢၼ်မိူဝ်းၸွႆႈထႅမ်ပႃး။ ၼၢင်းမီးမေႃႁွင်ႉၵႂၢမ်း တီႈမိူဝ်းၸွႆႈၵၢၼ်ၸွႆႈငၢၼ်း လႆႈၵိၼ်ၶဝ်ႈၵူၺ်းၵေႃႈ ၸူမ်းၼီႈလႄႈၼႃႇ။ ၶွင်ပိူဝ်ႈႁဝ်းပႆႇမီးမုင်ႉႁိူၼ်းၼႃႇႁေႃ ၶွင်ပိူဝ်ႈႁဝ်းပႆႇမီးတီႈသဝ်းႁေႃ ၼႆၶႃႈၼေႃႈ။ သဝၢတ်ႇလီၶႃႈ ပီႈသဝ်းယူႇတီႈဝၢင်းၼမ်ႉၶႅင် ႁႂ်ႈလႆႈယူႇလီမီးငိုၼ်း ႁၢင်ႈလီၵိၼ် ပိုၼ်းမႃးငိုၼ်းၶမ်း ၵွႆႈတဵမ်ထူၼ်ႈၼႂ်းတူဝ်ၼွင်ႉ။ ဢဝ်ၸႂ်ၸွင်ႇဢဝ်ၶႃႈ ၸွင်ႇပႃးမီး မီး ဢဝ်မီးၶႃႈၼေႃႈ ၼၢင်းသႅင်ၼူၼ်း ဢဝ်ၼႆၶႃႈၼေႃႈ ဢဝ်ၼေႃႈ ႁၢင်ႈလီၼႃႇၶႃႈၼေႃႈ ယိၼ်းလီယိၼ်းၸူမ်းၶႃႈ။ သႅင်ဢဝ်တီႈသွႆးသမ်ႉ ၼၢင်းသႅင်ၼူၼ်း သီႇၸၼႃႇၽိူၵ်ႇၸိုၼ်ႈ ၼၢင်းၶႃႈမွၵ်ႇဢႃႇလၢတ်ႈ ႁဝ်းပၢႆႈၽိဝ် ႁဝ်းပၢႆႈၽိဝ် ၵမ်းၼႆႉ သူဢွႆႇ 200 ဝၢတ်ႇ ၶိုၼ်းၶႃႈၽၢၵ်ႇ ၶိုၼ်းမႃးထိုင်ၶႃႈၼေႃႈ။ ၶႃႈ ပီႈၼၢင်းသႅင်ၼူၼ်းႁဝ်းၶႃႈ မိူၼ်ၼင်ႇၸွႆႈထႅမ်ၵူၼ်းပၢႆႈၽေးၶႃႈၼေႃႈ။ သၢမ်ၶႃႈ တီႈသမ်ႉသွႆး ယၢမ်းၶမ်ႈၶိုၼ်းၼႆႉ ၵၢင်ၵႄႈပွႆး ၸဝ်ႈသၢင်ႇသဝ်းလွင်ႈ ဝႃႈၼႆၵေႃႈ သၢႆၶေႃႈၵႂၢမ်းၶႃႈ သၼေႇၽႅဝ် တီႈၵိၼ်တီႈသဝ်း တီႈႁိူၼ်းတီႈယေး တီႈႁွင်ႈၼမ်ႉၵၢၼ် ပီႈႁဝ်းယူႇၵိၼ်သဝ်းၶႃႈ ၵိၼ်ၼႃႇသဝ်း။ လီၶႃႈယဝ်ႉ ပီႈၸၢႆးသၢမ်ၼၢင်းၼွၼ်း ၸဝ်ႈပဵၼ်ၸဝ်ႈၼႄႇ ပီႈၼၢင်းသႅင်ၼူၼ်း တပႄး သီႇသၼႃႇၽိူၵ်ႇသိၼ်ႇ ၽူဝ်လီမီးတီႈမၼ်ႈ မီးတီႈမွင်ဝဝ်း။ ဢေႃႈ ၼမ်ႉၸႂ်ၶႂ်ႈမႃးၸွႆႈႁဝ်းၶႃႈ ၵူၼ်းမႃးပၢႆႈၽေး ၸိူင်ႉၼႆၼႆႉ မၼ်းၵုသူဝ်ႇယႂ်ႇၼႅၼ်ႈၼႃႇ မၼ်းၵုသူဝ်ႇယႂ်ႇၼႅၼ်ႈၼႃႇ ၽူဝ်လႄႈမေးၵေႃႈ တေလႆႈၶႅမ်ႉသႃႇၵတ်းၸိုၼ်းဢေႇယဵၼ်ၼႃႇ ၽူဝ်လႄႈမေး တေတိုၼ်းမီးလွင်ႈယေႃးၵႃႇ ႁူဝ်ၶႆႈတၢင်းပဵၼ်ၶႃႈ။ သင်ပီႈၼၢင်းသႅင်ၼူၼ်း ၸၢႆးၸွမ် ၸၢႆးၸွမ်ၼၢင်းသႅင်ၼူၼ်း ဢမ်ႇလူဝ်ႇၶႃႈၼႄႇၼေႃႈ လုၵ်ႈလဵင်ႉလုၵ်ႈမေႃး ၸႂ်ၶျေႃႉဢွၼ်ႇ ၸႂ်လီယဵပ်ႉၽႅၼ်ႇ ယဵပ်ႉၽႅၼ်ႇယွၵ်ႇ ၸုၵ်းဢဝ်ၼမ်ႉမိုဝ်း ၸၵ်းၵႃႈသူၶႃႈၼေႃႈ။ လီၶႃႈယဝ်ႉၼေႃႈ သူမ်းၶႃႈယဝ်ႉၼေႃႈ သမ်ႉၶႃႈသူၺ်ႇ ၵၢင်ၶမ်ႈၶိုၼ်းၼႃႈ ပိုၼ်းမိူင်း မိူဝ်ႈၵၢင်ၵႄႈပွႆး ၶႅမ်ႉသွႆး ပီႈမႃးသွႆးဢဵၼ်သွႆးဢႅဝ် မီးသဵင်ၵႂၢင်ႈ ၵဵၼ်သၢင်ႈ ပီႈၸိုင်တွင်း။ မီးပီႈၸၢႆး ၸွမ်ပီႈၼၢင်းသႅင်ၼူၼ်းၼႃႇၸဝ်ႈ သီႇၸၼႃႇၼႆႉ ဢၼ်ငၢႆႈၶႃႈၼေႃႈ။ ၸၢင်ႈမၼ်းမီးမေႃၸဝ်ႈပၢမ်းၶႃႈ ပႆႇလႆႈယွၼ်းၶၢမ်ႈဝၢၼ် တွၼ်ႈၶိုၼ်းႁႂ်ႈသူႇမႅင်ႇပၼ် ပုၼ်ႈပၼ်ၼႃႈၽွၼ်း။ ၼင်ႈဝႆႉလႅင်းၼႃႇ။ ယၢမ်းၶမ်ႈၶိုၼ်းၼႆႉ သူင်ႇပူၼ်ႉတွၼ်ႈတီႈလႂ်ၼေႃႈ။ ဢေႃႈ ဢမ်ႇယွၼ်းၵေႃႈ ၽူဝ်လႄႈမေး ပီႈမီးသေၸၼႃႇ မႃးၶႃႈပၼ်တွၼ်ႈသူၼႆႉ မိူၼ်ၸိူင်ႉသူၸဝ်ႈၵူႈဢွၵ်ႇ မႃးၸွႆႈဢဵၼ်ၸွႆႈႁႅင်း မႄႈသႅင်ပၢႆႈၽေး လုၵ်ႉဢဝ်တီႈမိူင်းၸိုင်ႈတႆး လႆႈမႃးဢၢႆႈပွင် ၽႅဝ်တီႈမိူင်းၸိုင်ႈထႆးၼႆႉ ႁဝ်းၶႃႈယူႇပျေႃႇၵၼ် သိုပ်ႇဢေႇယဵၼ်ၶႃႈ။ သင်ဝႃႈ သူၼႃႇ ၼႆႉတီႈၶႃႈ ပီႈၸၢႆး ၸွမ်ၼၢင်းမိူဝ်ႈၼၢင်း မိူဝ်ႈၼၢင်း ၼၢင်းႁွမ်ၼွၼ်း ႁႂ်ႈလႆႈယူႇလီၵိၼ်ဝၢၼ် တင်းၽူဝ်တင်းမေးၶႃႈၼႃႈ တင်းငိုၼ်း တင်းယိင်းတင်းလုၵ်ႈတင်းလၢင်း ၵေႃႈယႃႇႁႂ်ႈမီးလွင်ႈၵိတ်ႇၶွင်ႈၶိူဝ်းၶမ်ၶႃႈၼေႃႈ။ ၶမ်ႈၼႆႉတႄႉ သီႇသၼႃႇ ၽူႈလီမီးၼႆႉ ဢမ်ႇငၢႆႈမီးၼမ် မိူၼ်ၵႂၢမ်းငိုၼ်းၼႆႉ ၵႂၢမ်းၶမ်း ၶႃႈႁဝ်းၶေႃႈၵႂၢမ်း ၶႃႈၶိုၼ်းသၵ်းၵႂၢမ်းမႃး မႅင်ႇၶူဝ်လႄႈၼွင်ႉမီး သင်ဝႃႈ ပီႈၸၢႆးသွၼ်ပီႈၼၢင်းဢွမ်ၼူၼ်းၼၼ်ႉၼႄႇ သူးတႅင်းႁႂ်ႈယႃႉ တႃတႅင်းႁႂ်ႈဢွင်ႇ သွင်တႅင်းၵေႃႈႁႂ်ႈယၢၵ်ႈ သဵင်ၼင်ႇၼႆ တႆးယွၼ်းတႆးလႄႈ မီးဢုၵ်ႉၸႃႇလိူင်ႇၼမ်ၵၢင်ပေႃးၸီး ၼေႃႈ မိူဝ်ႈယၢမ်းၶမ်ႈၶိုၼ်းၼႆႉ သၢမ်ၶႃသူၺ်ႇၼေႃႈ ၵေႃႈပဵၼ်ပီႈၼၢင်း ၵေႃႈၽူဝ်လႄႈမေးၼေႃႈ သွင်ၵေႃႉၼႄႇ ၼေႃႈ ၵႂႃႇလႆႈၼေႃႈ တႄႉသေမိူၼ်ႁေႃလူတ်ႉႁေႃၵႃး ၵႆၵူဝ်လွတ်ႈၽေးလႄႈ ယၢမ်းသူ ယူႇမိူင်းၵိုင်ထႆးၵေႃႈၼေႃႈ ယႃႇမီးလွင်ႈၽေးသင်ၶႃႈၼႃႇၼေႃႈ။ သင်ဝႃႈပီႈၸၢႆးသွၼ်ပီႈၼၢင်းဝႃႈ မႃးၶဝ်တင်းၽူဝ်တင်းမေးတီႈ ၵႃႈပိူဝ်ႈသီႇသၼႃႇၽႅၼ်ႇသိၼ် သူးသူင်ႇၶိုၼ်ႈမႃး ၵႃႈဝၢႆးၼႆႉ ထၢမ်ၶၢမ်ႇၵၼ် လွင်ႈမဵဝ်းၸိူဝ်းၵေႃႈၼေႃႈ ယတၼႃႇ ငိုၼ်းၼႆႉၶဝ် ၼမ်ဢဝ်မႃးသူႇၸဝ်ႈ တီႈလႆႈမိူဝ်ႈသႂ်ၼႆႉ တိုၵ်ႉပေႃးၽင်ၼႆၶႃႈၼေႃႈ။ ယိၼ်းၸူမ်းၶႃႈ ပီႈၸၢႆးၵျေႃႇလႃႉၼႆၶႃႈဝႃႈ မဵဝ်းၼႆႉၵေႃႈ လီဢၢမ်းတႄႉၶႃႈၼေႃႈ။ မီးသွင်ယဝ်ႉ ဝႃႈၶႂ်ႈမီးသၢမ်ဢႃႈၼေႃႈ ႁမ်ႉတေႁႂ်ႈ ဢၼ်သၢမ်ၼၼ်ႉ မၼ်းတေၵႂႃႇၼွၼ်းၵႃႈလႂ်ၼေႃႈ။ ၵူၼ်းသွင်ၵေႃႉတႄႉၵေႃႈ မၼ်းတေၼွၼ်း တၢင်းသၢႆႉတၢင်းၶႂႃၶႃႈၼႃႈ။ ယိၼ်းၸူမ်း ပီႈၸၢႆးၵျေႃႇလႃႉၶႃႈ ၼမ်ၶႃႈ။ သင်ဝႃႈလႆႈပီႈၸၢႆးၵျေႃႇလႃႉ တွင်းဢဝ်လွႆးလွႆးၼႃႈ တွင်းဢဝ်လွႆးလွႆး ၼႂ်းပွႆးၼႆႉ ႁဝ်းၵေႃႈပႆတၢင်းၼွၼ်းႁၼ်ၼေႃႈ။ သင်ဝႃႈ လူဝ်ႇၵၢင်ၸႂ် ပီႈၸၢႆးၵျေႃႇလႃႉၶဝ် မီးသေ မီးၼိုင်ႈ မီးသွင် ဢဝ်သီႇၶျွင်ႇသီႇၶျႃႇ ၸႂ်ပႃႇလွမ် ၶႂ်ႈၶိုၼ်းဝူၼ်ႉ မိူဝ်ႈၶႂ်ႈၵႂၢင်ႈၽေႃႇ မီးႁူမ်ႈၵိၼ်သၢင်ႈ သမ်ႉပိူဝ်ႈတွင်းၶေႃႈလွင်ႈ ၽႄႈၼႄပီလွႆးလွႆး။ ပီႈၸၢႆးၵျေႃႇလႃႉ သင်ပဵၼ်သင်လႃႇ ပိူဝ်ႈၶႂၢမ်းမၢတ်ႈ ၶေႃႈလၢတ်ႈဢေႃးၸႃႇ သဵင်မီးမွင်း ၵႂၢမ်းဢွၼ်ႇ တီႈတၢၼ်ႇၵႂၢမ်းၽွႆး။ တူၺ်းၶႃႈလူးၼေႃႈ သူတႄႉ ၵူၼ်းႁၢင်ႈလီႁၢင်ႈလဝ်ႈ ပီႈသဵင်ႈၶႃႈ ပီႈသဵင်ႈ သူၼႆႉ ၵူၼ်းႁၢင်ႈလီႁၢင်ႈလဝ်ႈ ပီႈသဵင်ႈၶႃႈ သမ်ႉပိူဝ်ႈတွင်းဢဝ်ၶႃႈၼႃႈၼေႃႈ။ သင်ဝႃႈ ပီႈၸၢႆးၵျေႃႇလႃႉ သူၼႆႉ ၶဝ်ပဵၼ်ၵူၼ်းၸၢႆးလၢႆလမ် သမ်ႉပိင်းဢဝ် သင်ဝႃႈ ၵႃႈပိူဝ်ႈလဵင်ႉၶဝ် ၼၢင်းယိင်းလႆႈသွင်ၵေႃႉသၢမ်ၵေႃႉ ၸင်ႇဝႃႈ ဢၼ်ၶႂ်ႈပွင်ႇၸမ်မၼ်းၼႆၼေႃႈ။ ပီႈၸၢႆးၵျေႃႇလႃႉ ဢဝ်သွင်ဢဝ်သၢမ် တေႃႇထိုင်ႁႃႈႁူၵ်းၵေႃႉၼႆၵေႃႈ သူတေဢမ်ႇလင်မီး ဢမ်ႇလႆႈမီးလွင်ႈၶီႈပူမႆႈမဵဝ်းသင်ဢႃႈ။ တိုၼ်းဝႃႈ မိူဝ်ႈလဵင်ႉၶဝ်မႃး မီးၽူႈယိင်းလႆႈဢၼ်ၼေႃႈ သူၼႆႉပဵၼ်သထေးၶီႇႁူဝ်ပဝ်ႈမိူင်းထႆး။ လီၶႃႈယဝ်ႉ ပီႈၸၢႆးၵျေႃႇလႃႉၼႆႉ ႁႂ်ႈဢွင်ႇမႅင်ႇထၢင်ႇပျေႃႇ ၸွင်ႇၶႂ်ႈၼႃႈပွင်ၽေႃႇၼေႃႈ မဵဝ်းသွင်ၵေႃႉသၢမ်ၵေႃႉ ဢမ်ႇမႃးလုတ်ႈတႃႉ ပဵၼ်ႁိုဝ်ၵေႃႈၼႃႈ ပီႈၸၢႆးၵျေႃႇလႃႉၶႃႈ ယႃႇသုတ်းတႃႉ ဝႃႈဢူၺ်းမႃး မိင်ႇမီးယိင်းၶဝ်ႁၵ်ႉတၢင်း ပီႈၸၢႆးၵျေႃႇၼႆႉ တီႈၼေႃႈ လူဝ်ႇဢဝ်ႁၢင်ႈဝႆႉဝႆႉ။ တူၺ်းၶႃႈလူးၼေႃႈ လွမ်ဝူၼ်ႉတူၺ်း တီႈၸႂ်တီႈၶေႃး ၵေႃႈတိုၼ်းဝႃႈသေၶႃႈ။ ဢဝ်ဝႆႉသွင်ၵေႃႉသၢမ်ၵေႃႉၼႆႉ တိုၼ်းဝႃႈသေၶႃႈ သမ်ႉပိူဝ်ႈတွင်းဢဝ်ၶႃႈၼႃႈၼေႃႈ။ သင်ဝႃႈ ပွၼ်ႈၵၢင်ၸႂ်ယဵၼ်ယေႃး ၵၢင်ၶူဝ်ယဵၼ်ပဵင်း ၶဝ်ၼင်ႈ ဝႃႈ သၢမ်ၶႃ ၶဵင်ႇယၼ်မၼ်းဝႃႈၼေႃႈ ႁဵတ်းသင်ၵေႃႈတေႃႇ ၵေႃႈႁၢင်ႈၵႃႈတိၼ်ဝႃႈ သဵဝ်ႈမၢၼ်ႇဢေႃႈၼေႃႈ။ သၢင်ႇပီႈၸၢႆးၵျေႃႇလႃႉၶဝ်ၼႆႉ တေဢဝ်သေ 10 မီး 20 မီး ပဵၼ်မၼ်းၵေႃႈ မၼ်းပဵၼ်သင် ၶွင်ၵူၺ်းပဵၼ်သထေးမၢၵ်ႈမီး လဵင်ႉမၼ်းၵေႃႈလႆႈၵေႃႈ တိုၼ်းပျေႃႇၸႂ်သိူဝ်းၸႂ်သိူဝ်း။ ပီႈၸၢႆးၵျေႃႇလႃႉၶမ်း ၸဝ်ႈပဵၼ်ၸဝ်ႈၼႄႇ ဢလူဝ်ႇသိုၵ်းသၼ်ႇတႃႇ သၽႃႇဝယွႆႈဢၢင်ႈ ဢၼ်ၶႂ်ႈမိူဝ်းႁၵ်ႉပဵင်း မႃးမိင်းထႅင်ႈၼႆၵေႃႈ ဢၼ်ဢဝ်ၵမ်းၸႂ်ၵမ်းၶေႃး ဢွၼ်တူဝ်ၶဵင်ႇၼိုင်ႈၶိုၼ်း။ ပေႃးဝႃႈမီးဝိမၢႆဝိၼႆႉ တေပဵၼ်ဝႃႈမၼ်းဝႃႈ သေၶႃႈ သေၶႃႈတႃႇ တေၶႂ်ႈပွင်ထႅင်ႈသၢမ်ၵေႃႉၼႆႉ တေမၼ်းလွႆးလုတ်ႈမိူဝ်းလႂ် မၼ်းလွႆးလုတ်ႈမိူဝ်းလႂ်ၼႆၼေႃႈ။ ၶႃႈ ၼႆႉၵေႃႈ ယိၼ်းၸူမ်းၵေႃႉၽၢၵ်ႇတွၼ်ႈၼႃႇ ၸၢႆးၵျေႃႇသၢၼ်းၼႆၶႃႈ။ ၶႃႈ ပီႈၸၢႆးၵျေႃႇသၢၼ်းမူဝ်းလႄႈ ၼၢင်းမီးငႄႇၼႆၶႃႈ ယူႇမိူင်းတူၼ်ႈတီးၼႆၶႃႈၼေႃႈ။ သိုဝ်ႉငိုၼ်း 100 ဝၢတ်ႇၼႆၶႃႈၼေႃႈ။ ၶႃႈ ၶႂ်ႈလႆႈမႃးၶွႆႈပၼ်ၶႃႈၼေႃႈ ၵေႃႈၶဝ်ႈမႃးယိၼ်းသေၵမ်းၶႃႈ။ သဝႃႇလီႇ ပီႈၸၢႆးၵျေႃႇသၢၼ်းလႄႈ ၼၢင်းမီးငႄႇ ၼႆႉယႃႇဢႅင်ႇတႅင်ႇ ထုၵ်ႇမႅင်းတွၼ်ႈတီးၼၼ်ႉ သိုဝ်ႈၵေႃႈမီး သေတၼႃႇမႃး ၸွႆႈႁႅင်းၵၼ်ၶႃႈၼေႃႈ။ ၸၢႆးၵျေႃႇသၢၼ်း ၽူႈဢွၼ်သွင် ၶိုၼ်းၼႆႉ သိုဝ်ႉဝႆႉ 100 ဝၢတ်ႇ သၢမ်မီးမေႃ ၵႂၢမ်းၶဝ်ႈမၢတ်ႈ ပေႃးတၢင်ႇပဵၼ် 6 သႅၼ်ၼႃႇ သွင်သူၼ်းယဝ်ႉ ၶႂၢင်ပိူင်ဝႆႉ ပဵၼ်ထႅင်ႈဝၼ်း ပၢႆႈၽီပွင်ၵႅဝ်ႈ ထုင်ႉမိူင်းထႆး။ ၸၢႆးၵျေႃႇသၢၼ်း ၼၢင်းမီးငႄႇ ပူၵ်းဢွၼ်သွင်ၵေႃႈ သဝ်းတီႈမိူင်းတွၼ်ႈတီး ႁႂ်ႈလႆႈယူႇၵျေႃႇၵိၼ်သႃႇ ၶႃႈလႆႈၵေႃႈ ယႃႇႁႂ်ႈမီးလွင်ႈၵိတ်ႇၶႂၢင် ၶႂၢင်တေႃႈလဵဝ်ၼႆႉၼႃႇ ၶႃႈမီးပျေႃႇပၼ်ႁင်းလွႆးလွႆး။ သူမႃးတီႈလႂ်ၼေႃႈ သူသဝ်းမႃးၸွႆႈႁႅင်း မႄႈသႅင်ႁွင်ႉၵႂၢမ်းပၢႆႈၽီ ႁွတ်ႈၽႅဝ်တီႈမိူင်းၸိုင်ႈထႆးၼႆႉသေ ပျေႃႇ သွင်ပီႈသွင်မၼ်းၼွင်ႉႁဝ်းၶဝ်ၶႃႈၼေႃႈ။ မႂ်ႇသုင် ယိၼ်းလီယိၼ်းၸူမ်းၶႃႈ။ သင်ဝႃႈ ၸၢႆးၵျေႃႇသၢၼ်းၼႆႉ ၼၢင်းမီးငႄႇသဝ်းယူႇတီႈမိူင်းတွၼ်ႈတီး ႁႂ်ႈလႆႈယူႇလီၵိၼ်ဝၢၼ် တၢင်းၽၢၼ်လီထူမ်လႃးလႃး ႁဵတ်းၵၢၼ်ႁဵတ်းၵိၼ်ၵၢၼ်ႁၢင်ႈၵေႃႈၼေႃႈ သူးႁွမ်သီးၽႃႇလႆႈယႂ်ႇယႂ်ႇ မွင်းၽႂ်ၸႂ်ၶႂ်ႈပဵၼ်သထေးၵေႃႈ ၸင်ႇလႆႈၸဵဝ်းမၢၵ်ႈမီးလီၼႃႇၼေႃႈ။ ၼႃႈထွင်း တေႃႈလဵဝ်ၼႆႉ ၼၢင်းၶႃႈ တေလၢတ်ႈၼႄ ပီႈၸၢႆးၵျေႃႇသၢၼ်း သဝ်းပူႇဢွၵ်ႇသွင် ၵေႃႈၸၢင်ႈပႆတွင်း ၶႅင်ၽွင်းမိူဝ်ႈမႃးႁူပ်ႉၺႃး တီႈၼႆႈ ၶႂၢင်ၵၢင်ပွႆး ၶႃႈသဝ်းၵၢင်ပွႆး။ သင်ဝႃႈ လုၵ်ႈဢဝ်ၼႆႉၵႂႃႇၼႃႈ ပွၵ်ႈဢွၼ်ႇသွင်ၵေႃႈ ႁႂ်ႈယူႇပျေႃႇၵိၼ်သႃႇ ယၢမ်းၶႃႈမိူဝ်ႈလႂ်ၵေႃႈၼေႃႈ ထၢမ်ၶၢမ်ႇၵၼ်ယၢမ်းသိုဝ်ႈၵေႃႈ သိုဝ်ႈပူႇလီပဵၼ်တဵင်ၵူၼ်း မၢၵ်ႈမီးၵူႈၶိင်ႇၶႃႈ ပီၶမ်ႈဝၼ်းငၢႆး။ ၽူဝ်လႄႈမေးၼၼ်ႉ ၶႂ်ႈ ပဵၼ်ၶႂ်ႈမီး သိုင်ႈၼႆႉၵေႃႈ သိုင်ႈဢၢႆႈပေႃးလႆႈပဵၼ်သထေးပိူင် လိၼ်ဢိူင်ႇပွတ်းတွၼ်ႈ သိုင်ႈၸဝ်ႈသဝ်းၼၼ်ႉ ၽႂ်ၵေႃႈပေႃးယွင်ႈ ၽုင်ႇၽုင်ႇၵၢမ်ႇယႂ်ႇ ၽူႈလီမီးၵႃႈတၢင်းသွင် ၼေႃႈ ၼႃႈႁိူၼ်းၼင်ႇပွင် သွင်ၵေႃႉၼႆႉၵေႃႈၼေႃႈ ယႃႇပေႁႂ်ႈမိူဝ်းလႆႈတူၵ်းမွင်ၶႃႈၼႃႈၼေႃႈ။ လႆႈပီႈၼွင်ႉတင်းသဵင်ႈ ၸိူဝ်းၼႆႉမႃးၸွႆႈႁႅင်းၵၼ် ၶႃႈၸူမ်းၼမ် ယိၼ်းမွၼ်းၶႅၼ်းပျေႃႇ ၵမ်ႈမွင်မူၼ်ႈပၼ် ပီႈၼၢင်းလွတ်ႈၶႃႈ ယွၼ်းပၢၼ်လူင်လႄႈၶႃႈၼေႃႈ။ ၼႆႉၼႆႉ တူၺ်းလုၵ်ႈၶႃႈဝႃႈ ၼႂ်းတွင်ႉၼႂ်းၶိုၼ်းၼႆႉ မီးမဝ်ႇႁၢင်ႈၵႂၢမ်းၶႃႈမႃးလႄႈ ယဵင်ႈမျေႃႇ ၸိုဝ်ႈပီႈၸိုဝ်ႈၼွင်ႉၶဝ် ၸဝ်ႈသင်ႇပီႈသူမ်ၸိုဝ်ႈ ၼႆႉလႄႈ မႃးတႄႇသပၢႆႈၽီ သီမႃးတႄႇၶီႈငဝ်ႈယူႇသိုဝ်ႈပိုဝ်ႉ ထိုင်တီႈၽႅဝ်တီႈမိူင်းသိုင်ႈၶႆႈၼႆႉ ၸိူဝ်းပီႈၸိူဝ်းၼွင်ႉၶဝ် လႆႈယိၼ်းလီလၢင်းသတၢင်း မီးမေႃႁွင်ႉၵႂၢမ်းၶႃႈၸူမ်း ၶႃႈၸူမ်း တီႈၸူမ်းၼွင်ႉႁဝ်းၶဝ်ၼႃႇၶႃႈ။ သင်ဝႃႈ ၵူႈတွၼ်ႈဢွၼ်ၵဝ်ႇၶဝ် လင်ပူၼ်ႉမႃး တႄႇၵူၺ်းလႄႈ ႁၼ်ပီႈထႆး ၽုၵ်ႇၼႆႉ တီႈထူင်ၼၼ်ႉ လႆႈတူၺ်းၼႃႇ ၶိုၼ်းၼႆႉ မၼ်းထိုၵ်ႇၵၼ်ၶႃႈ သိုဝ်ႈသဝ်းႁဝ်းလႆႈမႃး ပျေႃႇ။ ယဵမ်ႈၸူမ်းၶႃႈ ၼႆႉၵေႃႈ ၽၢၵ်ႇတွၼ်ႈထိုင် ႁႂ်ႈမၢၵ်ႇၽွႆႉပၼ် လႆႈမီးလုၵ်ႈလၢင်းလၵ်းလႅမ်ၼႆၶႃႈၼေႃႈ။ ဢၼ်ပီႈၼၢင်းလွတ်ႈႁဝ်းၶႃႈ မိူင်းၼွၵ်ႈႁဝ်းၶႃႈယူႇ မိူင်းၼွၵ်ႈႁဝ်းၶႃႈယူႇၶူဝ်လမ်ၼႆၶႃႈၼေႃႈ။ မိူင်းထႆးႁႂ်ႈယူႇႁၢင်လုင်းၼႆဝႃႈ ႁႂ်ႈမႃးၶႂ်ႈယွၼ်းၵႂၢမ်းလူင်ၶႃႈ တေၼင်ႈႁႂ်ႈႁွင်ႉႁႃၵႂၢမ်းလူင်ၼႆၼေႃႈ။ ပေႃးသူၶႂ်ႈႁွင်ႉၼႆ ၵူဝ်မၼ်းဢွၵ်ႇၵႂၢမ်းလူင်ၶႃႈၼႆ ဝႃႈယိၼ်းၸူမ်းၶွပ်ႈၸႂ်ၼေႃႈ။ ဢေႃႈ ၼႆႉၵေႃႈ ၸဝ်ႈတႃႇၼလူင်ၼႆၶႃႈၼေႃႈ၊ ယွၼ်းၵႂၢမ်းလူင်ၼႆၶႃႈၼႃႈ။ ၸဝ်ႈတႃႇၼလႄႈ ၸဝ်ႈၸၢင်ႉလူၼ်းၼႆၶႃႈၼႃႈ။ ဢေႃႈ ၸဝ်ႈ မၢၵ်ႇၽွႆႉပၼ် ပီႈၼၢင်းလွတ်ႈႁဝ်းၶႃႈၼေႃႈ။ ၶႃႈ ယိၼ်းၸူမ်းၶွပ်ႈၼိူဝ် ပေႃႈဢွၵ်ႇလူင် မႄႈဢွၵ်ႇလူင်ၶဝ်လႄႈ ပေႃႈဢွၵ်ႇမႄႈဢွၵ်ႇ ပေႃႈၼုမ်ႇမႄႈၼုမ်ႇ တင်းမူတ်းတင်းသဵင်ႈလႄႈ ဢၼ်ၸဝ်ႈသြႃႇၶႃႈ ၼင်ႈဝတ်ႉၽႃႉႁၢမ်ႇၼႆၶႃႈၼေႃႈ။ ၼႆႉၵေႃႈ ၶႂ်ႈယွၼ်းၵႂၢမ်းလူင်ၼႆၶႃႈဝႃႈ တင်းပီႈၼၢင်း ပီႈၼၢင်းဢၼ်ၶႃႈၵေႃႈၼႃႇ ပီႈၼၢင်းလွတ်ႈႁဝ်းၶႃႈ မိူင်းႁဝ်းၶႃႈ ယူႇၶူဝ်လမ်ၼႆၶႃႈၼေႃႈ။ မိူင်းထႆးၼႆႉ ယူႇႁၢင်လူင်ၼႆၶႃႈၼေႃႈ။ ႁၢမ်ႈၶႂ်ႈယွၼ်းၵႂၢမ်းလူင်ၼႆ ႁႂ်ႈၶႃႈမႃးၽွႆႉၸိူင်ႉၼႆၶႃႈလႃႈ။ ၽွမ်ႉပၼ်ႁူဝ်ၶေႃးၼႆႉ မၼ်းၸၢင်ႈမၢၵ်ႇၶႃႈၼႃႇ ၶႃႈ ယိၼ်းလီၶႃႈ။ ဢၢႆႈ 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 ၼႆႉ ၵႂၢမ်းလူင်ၼႆႉ မၼ်းပဵၼ်ၸိူင်ႉၼႆ မၼ်းၼၢၼ်းဝၢင်းၶေႃးၼႆၶႃႈၼေႃႈ။ ၵူဝ်ပီႈၼွင်ႉၶဝ်ၶႂ်ႈၼွၼ်းၶႃႈၼႆႉ ဢဝ်ၼမ်ႉၸႂ်ပီႈၼွင်ႉယွၼ်းသူးမႃးၼႆၶႃႈၼေႃႈ။ ယိၼ်းလီသုမ်းတွၼ်း တီႈလႆႈပီႈၼၢင်းလွတ်ႈ ဢမ်ႇယွၼ်းၵေႃႈ မီးသီသၼႃႇမႃးၸွႆႈႁႅင်းၵၼ်ဝႃႈၼႆဢိူဝ်ႈ။ ဢၼ်ၼမ်ႉၸႂ်ၶႂ်ႈယွၼ်း တီႈႁဝ်းၶႃႈ ၸင်ႇႁႂ်ႈပေႃးလႆႈသဝ်းၸိုၼ်ႈ ၶႅမ်ႉသႂ်ႇဢဵၼ်ၼႆဝႃႈ။ သင်ဝႃႈပီႈၼၢင်းလွတ်ႈ ယူႇလႆႈပႆလႆႈ ၵႂႃႇလႆႈ ၶီႇလူတ်ႉၶီႇၵႃးၵေႃႈ ၸင်ႇႁႂ်ႈၵၢင်လၢၼ်ႇယၢၼ် တီႈသႅင်မီးမေႃႈၸဝ်ႈၵႂၢမ်း ၶႃႈသူးမင်ႇၵလႃႇ ပၼ်ပီႈၼၢင်းလွတ်ႈႁဝ်းၶဝ် ဝၼ်းၼႆႉဢေႃႈ။ ၵိုတ်းၵႃႈပီႈၸၢႆးတႃႉ ဝႃႈလႃႈ ပီႈၼၢင်းလွတ်ႈႁဝ်း ပွင်ႇလူင်ၶဝ်မႃးယွၼ်းၵႂၢမ်းလူင် ပေႃးၼၼ် ပီႈၼွင်ႉၶဝ် တေယၢမ်ႈယိၼ်းႁၼ်ၼႆ။ ၶဝ်ၶႃႈ ပီႈၼွင်ႉႁွမ်ၼူၼ်းၼႃႇ ၶဝ်ၵေႃႈယၢမ်ႈယိၼ်းၼႆၶႃႈၼေႃႈ။ ဢေႃႈ ပိူၼ်ႈဝႃႈ ၵႂၢမ်းလူင်မိူဝ်ႈၵွၼ်ႇ ၶဝ်ဝႃႈၼႆၼေႃႈ။ ၶႃႈၶဝ်တႄႉ တူဝ်တႄႉထဝ်ႈ ၸႂ်ပႆႇထဝ်ႈ ၶႂ်ႈထူပ်းတိုၵ်း ၶႂ်ႈထူပ်း ပေႃးႁၢင်ႈပေႃးမႆႈၶႃႈၼႆႉ။ သင်ဝႃႈ ၸုမ်းသၢမ်ၼမ်ႉၼႅၼ်ႈ တီႈၼေႃႈ ပီႈၼၢင်းလွတ်ႈ သိမ်းသႃႇ သိမ်းသႃႇ ဝႃႈဢဝ်ငိုၼ်းမႃး ႁႂ်ႈပရိမႃးၸွႆႈ ၵူၼ်းပၢႆႈၽေးၶဝ် ဝႃႈၼႆယဝ်ႉ။ သူးငွႆႈ 100 ဝၢတ်ႇၼႆၵေႃႈ မၼ်းမဝ်မဝ် ဢဝ်ၼမ်ႉၸႂ်ၼႆႉ ပဵၼ်ၵူၼ်းငိုၼ်းၵူၼ်းၶမ်း သၢၵ်ႈတမ်သူင်ထိင်းႁဝ်း။ လဵဝ်ပီႈၼၢင်းလွတ်ႈ ႁႂ်ႈလႆႈယူႇပျေႃႇၵိၼ်သႃႇၶႃႈ ယၢမ်းမိူဝ်ႈလႂ်ၵေႃႈၼေႃႈ ယႃႇမီးလွင်ႈႁူၵ်းၶႆႈႁူဝ်မဝ်း ၸၢမ်ၶႃႈသူးမင်ႇၵလႃႇ ပၼ်ႁႂ်ႈပေႃးလႆႈပဵင်းၸႂ်ၶႃႈၼေႃႈ ၼေႃႈ။ ၼႆႉ ပီႈၼၢင်းလွတ်ႈ ႁႂ်ႈလႆႈယူႇလီၵိၼ်ဝၢၼ်ဝႃႈ ႁဵတ်းၵၢၼ်သင်ၵေႃႈၼႃႇ ၼွၼ်းၶိုၼ်း ၽိၼ်ႉတွင်ႉမႃး ႁႂ်ႈလႆႈငိုၼ်းမိုၼ်ႇၼႃႇ တိုၼ်ႇမႃးၵေႃႈ ၸင်ႇႁႂ်ႈပေႃးလႆႈငိုၼ်းသႅၼ်ၼေႃႈ။ ပဵၼ်ၽွင်းမိူဝ်း ႁႂ်ႈပေႃးလႆႈငိုၼ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ယႃႇႁႂ်ႈမီးလွင်ႈတၢင်း ယႃႇၶီႈမႆႈၼုင်ႈမဝ်း။ ၶမ်ႈၼႆႉ ပီႈၼၢင်းၵေႃႈ သင်ဝႃႈ ၸူမ်းသမ်ႉၼမ်ၼႅၼ်ႈ တေၼင်ႇဝႃႈ ဢေႃႈ ၶမ်ႈၶိုၼ်းၼႆႉ မႃးႁူပ်ႉထူပ်းမႃးတေႃႇ ၼေႃႈ ပီႈၼၢင်းမွၵ်ႇသၢမ် ပဝ်ႇၸူမ်းၵူၼ်းတွၼ်းၼႆႉ ၼႅၼ်ႈၼႃႇ သူလႄႈႁဝ်းလႆႈမီးၵုသူဝ်ႇၵၢမ်ႇ မႃးႁူပ်ႉထူပ်းၵၼ်ၶႃႈဢေႃႈ။ ဢေႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်မီးငိုၼ်းမီးၶမ်း မႃးပီႈၼၢင်းလွတ်ႈဢိူဝ်ႈ ၵမ်းၵမ်းပိူၼ်ႈမႃးယိုၼ်ႈမႃးမႅင်ႇ တၢင်းသၢႆႉတၢင်းၶႂႃၼႃႇၼေႃႈ။ ဢၼ်လႆႈမီးတီႈႁိူၼ်းတီႈယေး ပိၵ်ႉၸေး ၶဝ်ႈငိုၼ်းလီၶမ်း ၵေႃႈၼေႃႈ ယႃႇပၼ်ဝတ်ႉပၼ်ၼႃႇဝႆႉ။ သင်ဝႃႈ ၶမ်ႈၼႆႉ ဢဝ်သူရသီႇလမင်ႇၵလႃႇ ပၼ်တီႈၼႂ်းၶႂၢင်ၵၢင်ပွႆး ၸင်ႇႁႂ်ႈထဵပ်ႈၽႅဝ် တိၼ်ပီႈၼၢင်းလွတ်ႈႁဝ်းၶႃႈ သဝ်းယူႇတႃႇသေႇ ဢသေႇသေႇ ပေႁႂ်ႈမီးလွင်ႈၽေးပူႇ ၽေးမႆႈ ႁူဝ်ၶႆႈဝတ်ႉ ဢၢၼ်ႇၼႃႇၶႃႈၼႃႇ ၼေႃႈ။ သင်ဝႃႈ သႃႇတိ တီႈယူႇ တီႈသဝ်း မိူင်းႁဝ်း တီႈဢၼ်ၼႃႇသဝ်း ယူႇၶူဝ်လမ် ဝႃႈၼႆဢေႃႈ။ ထႅဝ်ထုင်ႉတဵင်းလပ်ႉ ၵဵင်းမႆႇ လူင်ၼႆႉၼေႃႈ ပီႈၼၢင်းၼႆႉ ဢေႃႈ တီႈႁေႃတီႈႁိူၼ်း တီႈမီးယူႇႁၢင်ႈ လူင်ႁူၼ်း သင်ဝႃႈ ၶမ်ႈဝၼ်း တွၼ်ႈၶိုၼ်းၼႆႉ သူးဢူၺ်ႇသူၺ်ႇမၢၼ်ႇ ၶႃႈမႅင်ႇ မႄႈမေႃၸဝ်ႈ ၵႂၢမ်းၶၢဝ်ႇၵႅၼ်ႇၵွႆၸူမ်း ၽွင်းမိူဝ်ႈႁဝ်းလႆႈမႃးႁူပ်ႉၺႃးမႅၼ်ႈ သင်ႇတေႃႇၵၼ် မိူဝ်ႈၶိုၼ်းၼႆႉ ဢေႃႈ ပိုင်ႈၽုင်ႇၵၢမ်ႇပႃႇရမီႇ ဢေႃႈ ၸဝ်ႈသၢင်ႇၸဝ်ႈလွင်ႈ တိုၵ်းသွႆးၸွင်ႇၸၼ် ႁႂ်ႈႁဝ်းလႆႈမႃးႁူပ်ႉၺႃးၵၼ်ၼေႃႈ ၶမ်ႈၼႆႉ ႁႄႉၼေႃႈ။ ၼႆႉ ပီႈၼၢင်းလွတ်ႈ ႁႂ်ႈလႆႈယူႇလီၵိၼ်ဝၢၼ်ဝႃႈ တၢင်းၽၢၼ်ႁိုဝ် ထူပ်းလႃးလႃးၶႃႈၼႃႈ ၸူးႁွမ်သီး ပေႃးႁႂ်ႈယႂ်ႇယႂ်ႇ မွင်းၽႂ်မႅဝ်း သိုင်ႈၵေႃႈ သိုင်ႈႁႂ်ႈၸဵဝ်းမၢၼ်ႇၼေႃႈ။ ႁဵတ်းလွင်ႈၵၢၼ်လွင်ႈငၢၼ်း သိုင်ႈၵေႃႈ သိုင်ႈႁႂ်ႈၸဵဝ်းဢွင်ႇ ပဵၼ်တူၼ်သီပွႆး။ သင်ဝႃႈ ပီႈၼၢင်းလွတ်ႈဢိူဝ်ႈ ႁႂ်ႈလႆႈၵိၼ်လႆႈလူႇ ႁႂ်ႈလႆႈၵိၼ်လိူင်ႇလူႇလိူင်ႇ ၸၢမ်ပဵင်းၵူႈၶၢမ်ႇမင်ႇၵလႃႇ သၢႆၶေႃႈၵႂၢမ်းၶၢဝ်းယွင်ႈယေႃႇ မႅင်ႇပၼ်တီႈၼႆႈ လူႇသုင်ၸႃႇ ၵၢင်ၵေႇၵူၼ်းမျႃး ပေႃးဝႃႈမီးယဝ်ႉၼႆၵေႃႈ ႁဵတ်းသၢင်ႈပွႆႇလူႇ တၢၼ်ႇတီႈလႂ်ၵေႃႈၼေႃႈ ယႃႇပေမႄးလိုမ်းၵၼ်ၶႃႈၼႃႇၼေႃႈ။ သင်ဝႃႈ ၶမ်ႈဝၼ်းတွၼ်ႈၶိုၼ်းၼႆႉတႄႉ ၵႂၢမ်းသင်ႇဝၢင်းပၼ် တီႈပွႆးၶႅမ်ႉသွႆးၼႆႉ ၼႅၼ်ႈၼႃႇ မိူဝ်းၼႃႈၼႆႉၵေႃႈ ၸင်ႇႁႂ်ႈၶိုၼ်းႁူပ်ႉၶိုၼ်းႁၼ်ၼေႃႈ။ သင်ဝႃႈ ႁႂ်ႈပဵၼ်ပွႆးပျေႃႇၶၢမ်ႈသၢင်ႈၶၢမ်ႈလွင်ႈၵေႃႈ ယႃႇမႄးလိုမ်းၵၼ် သၢမ်ၶႃႈ တီႈပႂ်ႉမုင်ႈပႂ်ႉမွင်း ပီႈၼၢင်းလွတ်ႈႁဝ်းယူႇသဝ်း တီႈလႂ်ၵေႃႈ ၸင်ႇႁႂ်ႈၶိုၼ်းၺႃး သင်ဝႃႈ လၢတ်ႈၵႂႃႇတၢၼ်ႇတၢၼ်ႇယႃႇယႃႇ ဝႆႉၵႃႈၼႆႉၵွၼ်ႇ ၵႂႃႇၵႂၢမ်းလူင်မိုဝ်းၵွၼ်ႇၵွၼ်ႇ ႁဝ်းၵေႃႈလီၶႃႈ။ ၵူဝ်ပီႈၼွင်ႉႁဝ်း ၶၢမ်ႇယိၼ်းလီၼႅၼ်ႈၼႃႇ ၵူဝ်ပၢႆးဝၢႆးၵႂႃႇ ၵိုတ်းမီးမေႃၸဝ်ႈၵႂၢမ်း ၵေႃႉၵွၼ်ႇလဵဝ်ၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ၼႂ်းပီႈၼၢင်းလွတ်ႈႁဝ်းၶႃႈ ႁႂ်ႈလႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၶႃႈၼေႃႈ။ ၶဝ်သူးတွင်းပၼ်ပီႈပွႆးၼႆႉၵေႃႈ ၽႅဝ်တီႈႁိူၼ်းတီႈယေး ယူႇလီၶျၢမ်းသႃႇ မီးမင်ႇၵလႃႇတဵမ်ထူၼ်ႈသေၵမ်းၶႃႈဢေႃႈၶႃႈ။ ၵမ်းၼႆႉ တေၽၢၵ်ႇတွၼ်ႈပၼ်ၼႆၶႃႈၼေႃႈ ဢၼ်ပဵၼ်ၸဝ်ႈတႃႇၼလူင် ပေႃႈဢွၵ်ႇလူင် ပီႈၸၢႆးတႃႉႁဝ်းလႄႈ ဢေႃႈ ၵမ်းၼႆႉ တေႁွင်ႉဢဝ် ၶုၼ်မေႃမၢင်းသႃး ၸၢႆးဢွၼ်ႇၶိူဝ်းၶႃႈၼေႃႈ မေႃထူဝ်းႁွၼ်းၵေႃႈဝႃႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉယဝ်ႉ ပီႈၼၢင်းပူႇၸူႉၵေႃႈ ပႆႇမီးၼႆၶႃႈဝႃႈၼေႃႈ။ ၼႃႈႁိူၼ်းၼႃႈယေးၵေႃႈ ၽွမ်ႉယွၼ်းတႄႇၼႆၶႃႈဝႃႈၼေႃႈ။ ၶႃႈဝႃႈ ၶႃႈတေလၢတ်ႈပၼ်တႆးၵေႃႉၶဝ် ပဵၼ်သထေးလူင် ပီႈၼၢင်းပူႇလုၵ်ႈဝဵင်းၶမ်းၼၼ်ႉ လၼ်ႇမႃး မႃးပဵၼ်သထေးမိူင်းထႆးၼႆၶႃႈၼေႃႈ။ ဢေႃႈ ၸၢႆးဢွၼ်ႇၶိူဝ်း မႃးႁွင်ႉမၢၵ်ႇၽၢၵ်ႇတွၼ်ႈပၼ် ပီႈပီႈၼွင်ႉၼွင်ႉၶဝ် တွၼ်ႈတႃႇၸဝ်ႈတႃႇၼလူင်လႄႈ ၸဝ်ႈသြႃႇႁဝ်းၶဝ် ပေႃႈဢွၵ်ႇမႄႈဢွၵ်ႇၶဝ် ဢဝ်ၽၢႆႇလင်လွႆးလွႆးၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၼႆႉ ၶွပ်ႈၸႂ်မႂ်ႇထိုင် မႂ်ႇသုင်ထိုင် ပီႈပီႈၼွင်ႉၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ပဵၼ်လဵၵ်ႉယႂ်ႇမႂ်ႇၵဝ်ႇ ထဝ်ႈၼုမ်ႇယိင်းၸၢႆး 3700 ၼႆႉၶႃႈၼေႃႈ။ ၶႃႈတႄႉၵေႃႈ မႃးၸွမ်းပီႈၸၢမ်ပဝ်ႇၶဝ်လႄႈ ပီႈၼၢင်းၸၢမ်ၶိူဝ်း မေႃၵႂၢမ်းလူင်ၶဝ်လႄႈ မႃးယွၼ်းၽိုၵ်းတူၺ်းၼႆၶႃႈၼေႃႈ။ ၵေႃႈမႃးၸွမ်းမေႃလူင်ၼႆယူႇ ႁဝ်းၶႃႈၵေႃႈ သမ်ႉၸၢင်ႈမေႃၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႇသၼႃႇ ၼမ်ႉၸႂ်ၶႃႈၵေႃႈ သမ်ႉမီးတၢင်းၽၢႆႇပၢႆးမွၼ်းပၢၼ်ၵဝ်ႇႁဝ်းၶႃႈသေလႄႈၼႆ ဢၼ်ၼႆႉၵေႃႈ လွင်ႈၸိုဝ်ႈသဵင်ၸႂ်ၼႆႉ တေယွၼ်းႁွင်ႉတူၺ်းၶႃႈၼေႃႈ။ သင်ၸိူဝ်ႉဝႃႈ မီးတီႈၽိတ်းတီႈပိူင်ႈ တီႈႁိူင်ႈလႄႈတီႈၵိူင်ႈ လိူင်ႈၸိူင်ႉလႄႈ ဢၼ်ဢမ်ႇထုၵ်ႇႁူမႅၼ်ႈၸႂ် ပေႃႈလွင်းမႄႈလွင်းႁဝ်းၶဝ်လႄႈ ပေႃႈမႄႈလွင်းႁဝ်းၶဝ် တင်းမူတ်းတင်းသဵင်ႈၼႆႉ ဢမ်ႇဝႃႈၸဵမ်ဢၼ် မႄႈလဵင်ႉသထေးႁဝ်းၶႃႈ ၵေႃႉဢၼ်ၶႃႈပၼ်ငိုၼ်းသူးမႃးၼႆႉၵေႃႈ ၶႅၼ်းတေႃႈ ပႂ်ႉထွမ်ႇပႂ်ႉငိၼ်းၼႆႉ ပႂ်ႉပၼ်ၼဵၼ်ပၼ်ႁႅင်း ပွႆႇဝၢင်းၶႂၢင်းပၼ် ယႂ်ႇယႂ်ႇၼမ်ၼမ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈႁဝ်းၸၢႆးဢွၼ်ႇၶိူဝ်း ႁွင်ႉၽိတ်းႁွင်ႉပိူင်ႈၼႆၵေႃႈ ယွၼ်းၼွမ်းၼႆၶႃႈၼေႃႈ။ ဝႃႈပီႈၶႃႈၼေႃႈ ပီႈၶႃႈ ၵမ်းၼႆႉ ၶႃႈတႄႇဢေႃးၵႃႇ ၶႃႈတႄႇဢေႃးၵႃႇ မိူဝ်ႈဢွၼ်သၢင်ႇ ၽႃႇယုၵ်ႉတၢင်ႇဝႆႉၸိၵ်းၼႃႈႁူဝ်ၼေႃႈ။ ပေႃးယႃႇၼေႃႈ တူဝ်တွၼ်းၸႃႇယႃႇ ၶႃႈယွၼ်းၼႃႈဝႆႈ ၸူးၽြႃးတြႃး ႁူမ်ႈပႃႇယႁၢၼ်း ၼင်ႈဝတ်ႉၼင်ႈၵျွင်း မိူဝ်ႈၽွင်းႁွင်ႉၵႂၢမ်း ပျေႃႇပၢင်ပွႆး။ ၸွင်ႇဝႃႈ ၶႃႈၵႂႃႇ ၵူဝ်လႆႈပိတ်းၵႂႃႇတိမ်ႇႁူးၶႃႈၼေႃႈ၊ ၵူဝ်လႆႈလူႉၵႂႃႇတိမ်ႇၸႅင်ႈ ဢမ်ႇပွင်ႇလွင်ႈၽႂ်ပုၼ်ႉၽႂ်ၼႆၼႆႉၼႄႇ။ သႃႇယႃႇၶႃႈယွၼ်း ၶုပ်ႉၵွၼ်းၶုပ်ႉၼွမ်းဝႆႈ ၸူးတၢင်ႇ ၵူဝ်လႆႈၽိတ်းၼႃႇမႆႈ။ ယႃႇမႃးမိူဝ်ႈၽွင်းႁွင်ႉၵၢၼ် တီႈၼႆႈ ၵႄႇပွႆးယႃႈၵႄႇလၢမ်း ၶႅင်ယၢမ်းတူဝ်လဵဝ်ၼႆႉ ၵူဝ်လႆႈဢဝ်ပိူင်ၽိတ်းၼႃႇ လႆႈမိတ်ႈၸႂ်ၸွင်ႇဢႃႈ။ တီႈၼႆႈ ၵႄႇဝတ်ႉၵႄႇၵျွင်းယဝ်ႉသေလႄႈ ယွၼ်းဢၶႂၢင်ႉဢလၢင်း ၸဝ်ႈတီႈၸဝ်ႈတၢင်း ၵူႈၶုၼ်ၵူႈၼၢင်းယဝ်ႉသေလႄႈ ၵူဝ်လႆႈဢဝ်ပိူင်ၽိတ်း လႆႈမိတ်ႈၸႂ်ၸွင်ႇ ၵႂႃႇတိမ်ႇၶႃႈလႃႈ ၼႆၵေႃႈ ယွၼ်းၵူမ်ႈၵွမ်ႈ တူဝ်ၶႃႈ ၶႃႈၼေႃႈ။ ၸွင်ႇဝႃႈၼႆၵေႃႈ ၶႃႈတေယွၼ်းပၢင် 10 ၼၢင်းပၢႆသွင်ၶႃႈၼႃႈ၊ ၶႃႈတေယွၼ်းပၢင် 10 ၼၢင်းပၢႆသွင် လူင်းပွင်ဝႆးဝႆး တီႈၼႂ်းၵၢင်မိူင်းထႆး ၽႆးလႅင်း ပီႈၼွင်ႉႁဝ်းၶဝ် မႃးလႆႈငိၼ်းသဵင်ၵႂၢမ်းသဵင်ႁွင်ႉဢိုတ်း သေႃး ၼႂ်းၵဵပ်းပၢင်မုၼ်ပွႆး ပျေႃႇပၢင်မုၵ်ႉၵွၼ်ႇၵၢမ်ႇၼွင်ႉ ၼမ်ၼႆၸိုင် ၸွင်ႇဝႃႈၵမ်းၼႆႉ မိူၼ်ၼင်ႇၵူၼ်းၵျေႃႇမေႃသၢင်ႇ လမ်ႇလၢင်ႇၼွင်ႉၶိူဝ်း ၵေႃႈၵျၢမ်ႇၶႆႈၶၢပ်ႈမႃးၶိုင်ႈၼႆ ၸိူဝ်းပီႈၸိူဝ်းၼွင်ႉ ၸိူဝ်းပေႃႈလွင်းမႄႈလွင်း ၵႃႈတင်းသဵင်ႈ ၸိူဝ်းလႆႈၽႅဝ်ႁွတ်ႈမႃး တီႈၼႂ်းၵႄႈဝတ်ႉၵႄႈၵျွင်း ၶႅပ်းၽွင်ႈမႃးယၢမ်း တီႈလဵဝ်ၼႆႉ တင်းမူၼ်ႈလွၼ်ႉ ၵျေႃႇၸႂ်ၵူႈၶၢဝ်းယၢမ်း။ ဢဝ်ၵူႈယၢမ်းယၢမ်း။ တၵ်းငႃးလႆႈယႃႇ မီးၶေႃႈၵႃႈမႃးႁွင်ႉ ပျေႃႇလၢတ်ႈၼႄ ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း ၵႂႃႇတင်းသဵင်ႈၸဝ်ႈ ဢၼ်တွၼ်ႈၶိုၼ်းၼႆႉ ႁဝ်းၵေႃႈလီၶႃႈၸွမ်းၶႃႈ။ မီးၶေႃႈၸူပ်းၶေႃႈၵႂၢမ်း တၵ်းၸၢမ်းလၢတ်ႈၸူး ပီႈၼွင်ႉတၢင်ႇသဵင်ႈၼႆႉၵေႃႈ ဢၼ်ႁႃၼႃႈတၢၼ်ႇၼႃႈ ပိင်ႇၺႃႇၺၢၼ်ႇ တၢင်းႁူႉၸႂ်ၶဝ် ၵူၼ်းတိုၼ်းပွႃးတတ်းပေႃႈမေႃလွင်ႈၼႆႉ။ သွင်ဝၼ်းၼႆႉယဝ်ႉ ပေႃႈလွင်ႈမႄႈလွင်ႈဢဝ်ၶဝ်ၶႃႈၼေႃႈ၊ ၼႆၶႃႈယဝ်ႉ ပေႃႈမႄႈယဝ်ႉၶဝ်ၶႃႈ လႆႈဝႃႈ ၵူႈၸုမ်းမုၼ်ၼမ် ၵၢမ်ႇယႂ်ႇ တဵၼ်းၼင်ႇဝႃႈၼၼ်ၼေႃႈ။ ၶိုၼ်းၼႃႈၵၼ်ဝႃႈ ၸဝ်ႈလွင်ႈၶမ်းၸဝ်ႈပႃႈ လဵဝ်ၼႆႉ။ ၸၢႆးၶႃႈ ၽႅဝ်ႁွတ်ႈမႃး မိူဝ်ႈၶိုၼ်းၶမ်ႈဝႃးၼႆႉ၊ ၸၢႆးၶႃႈ ၽႅဝ်ႁွတ်ႈမႃး မိူဝ်ႈၶိုၼ်းၶမ်ႈဝႃး လႆႈမႃးယုၵ်ႉမိုဝ်းဝႆႈယႃႈၸူး ၵေႃႈပဵၼ်ၸဝ်ႈလွင်ႈ တွင်းမိူဝ်ႈၽွင်း ၶၢဝ်းယၢမ်းၼၼ်ႉ ၸၢႆးၶႃႈၼႆႉၵေႃႈ ၸွမ်းတီႈတီႈၶႃႈ မီးထႅင်ႈပႃးၵေႃႉလဵဝ်ၼိုင်ႈၵူၺ်းၵေႃႈ ဢၢႆႈၼေႃႈ ပဵၼ်ထႅင်ႈပၢင်ၵုသူဝ်ႇယႂ်ႇ ၸႂ်ၶႃႈၵေႃႈ ၸွမ်းယုၵ်ႉယေႃးဝႆႈ တီႈၼႆႈမၼ်း ၼၵ်းၵႅၼ်ႇၵွႆသိူဝ် တႄႉၵွႆသိူဝ်။ ၸင်ႇဝႃႈ မိူၼ်ၼင်ႇ ၸဝ်ႈတႃႇၼ ၸဝ်ႈဝေႇလႃႇ ဝိၸႃႇၵတႃႇ သဵင်ႈၸဝ်ႈ သမ်ႉမႃးမီးၸေႇပႃးလဵဝ် မၢၼ်ႇမၢၼ်ႇ ဝႃႈၼႆၵေႃႈ ယႃႇသမ်ႉၸႂ်လဵၵ်ႉၼၼ်ႉၼေႃႈ။ မိူၼ်ၼင်ႇ လၢၼ်သၢင်ႇၼွင်ႉၶိူဝ်းၵေႃႈ မႃးဝူၼ်ႉမႃးၵျေႃႇ မႃးပျေႃႇပွႆးပျေႃႇသၽၢင် ပၢင်ဢႃႇၵျေႃႇ တီႈဢၼ်ပိူၼ်ႈမူၼ်ႈပွႆးပျေႃႇ တႄႉၼင်ႇဝႃႈၼၼ်ႉၼေႃႈ။ ဢၼ်ၼႆႉ ပဵၼ်တီႈလီယွင်ႈဢၢမ်း ၵူႈယၢမ်း ၵူႈယၢမ်း ႁႂ်ႈၶႆႈၶိုၼ်းမိူဝ်း။ ပေႃးယႃႇၼေႃႈ မႃးလႆႈထူပ်းမႃးႁူပ်ႉႁၼ် မႅၼ်ႈၺႃး ၸႃႇၸိူဝ်ႉပီႈၸိူဝ်ႉၼွင်ႉႁဝ်း ၵႂႃႇတင်းသဵင်ႈ ၽႅဝ်ႁွတ်ႈၼႂ်းၵႄႈ ပေႃးယႃႇၵႄႈလၢမ်း ၶႅၵ်ႇယၢမ်းၼႆႉၼႆႉ ၵေႃႈၸႂ်ၶႃႈ ၸၢႆးတေသိူဝ်းဝႃႈသိူဝ်းယဝ်ႉ လူၼ်ႉဝႃႈလူၼ်ႉယဝ်ႉၼေႃႈ ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၼေႃႈ ၸင်ႇႁႂ်ႈပေႃးလႆႈၵတ်း ၸင်ႇယူႇသႃႇ ၸင်ႇႁႂ်ႈပေႃးလႆႈမီးမင်ႇၵလႃႇၵၼ် ၵူႈၵေႃႉၵူႈၵူၼ်း ယႃႇလွႆးလွတ်ႈၵူၼ်းလႆႈၼေႃႈ။ ဢဝ်ၵူႈၵေႃႉၵူႈၵူၼ်း ႁဵတ်းၼၢင်းၵၢၼ် လွင်ႈငၢၼ်း ႁဵတ်းႁႂ်ႈပဵင်းၸႂ်ၶဝ် ယိၼ်းၸူမ်း။ သွင်ဝႃႈၼႆၵေႃႈ ယိၼ်းၸူမ်းၽႅဝ်ထိုင် ၼွင်ႉၶမ်းပူႇႁဝ်းၶဝ်ၶႃႈၼေႃႈ၊ ယိၼ်းၸူမ်းၽႅဝ်ထိုင် ၼွင်ႉၶမ်းပူႇႁဝ်းၶဝ်ၶႃႈၼေႃႈ။ ဢၼ်ၼႆႉၵေႃႈ ပၼ်မၢၵ်ႇၼမ်ႉမဝ်လႃးလႃး၊ ၵမ်းၼႆႉ ႁဝ်းၵေႃႈ ပဵၼ်ၶတ်းၸႂ်ၵျေႃႇၵျႃႇ တၢင်းၼိူဝ်တၢင်းသူ တၢင်းႁဝ်းတၢင်းႁႃၼႆႉ ပေႃးလႆႈမိူဝ်းၶဝ်ႈၵႂၢင်ႈၶေႃ ပဵၼ်ၼႃႈႁိူၼ်းလဵဝ်ၼႆၼေႃႈ။ ၸင်ႇဝႃႈ မိူၼ်ၼင်ႇ ၵူၼ်းၼႃႈၵျေႃႇမွၼ်ႇ ၵေႃႈၸၢႆးၶိူဝ်း ၵေႃႈတိုၼ်းပႆပဵၼ် ပေႃႈႁိူၼ်းၶဵဝ်ၼေႃႈ။ ႁဝ်းၵေႃႈ ငိၼ်းၶၢဝ်ႇလဝ်ႈလင်လႃးလၢင်း သတၢင်းဝႃႈ သူၵေႃႈ ယင်းပႆပဵၼ် မႄႈႁိူၼ်းၶဵဝ်ၼႆ။ ဢၼ်ၼႆႉ မၢင်ပွၵ်ႈ ႁဝ်းၵေႃႈ ၸႂ်ပဵၼ်ၶွၼ်ႈ ပဵၼ်ၶွၼ်ႈ ႁွၼ်ႇလပ်း မႃးၸိင်ႇပဵၼ်ၵမ် ၶႃႈမႆႈပဵၼ်ၼႃႈၵမ်။ တူၺ်းလူင်း မိူၼ်ၼင်ႇ ၵႃႈပူၼ်ႉၸိုင် ၵႂႃႇၼွၼ်းၵဝ်ႇ ၵႃႈၽဝ်ပူၼ်ႉမႃးတႄႉ ဢမ်ႇၼၼ်ၵေႃႈ ယၢမ်ႈတင်ႈယၢမ်ႈမႃးတႄႉဝႃႈ ဢမ်ႇၼၼ်ၵေႃႈ ယၢမ်ႈတင်ႈယၢမ်ႈတႄႉ တႄႉၼင်ႇဝႃႈၼၼ်ၼေႃႈ။ မိူၼ်ၸိုင် ႁဝ်းၵေႃႈ ၸၢႆးၶိူဝ်း တီႈတိုၼ်းပႆပဵၼ်ၼႃႈႁိူၼ်းတမ်း ဝႃႈယႃႇၼေႃႈ ၼေႃႈ ၵူႈၵမ်းမႃး ၵူႈၵမ်းလႆႈငိၼ်းမႃး ၶေႃႈၵႂၢမ်း ၸပ်းလၢမ်းလၢတ်ႈမႃး ၵျၢမ်းမိူဝ်ႈယၢမ်းၵႆ တီႈၼႂ်းၸႂ် ၵေႃႈၸၢႆးၶိူဝ်းၵေႃႈ ငိၼ်းပဵၼ်ၶႂၢၼ်ၼႃႇ ပဵၼ်ၶႂၢၼ်ႁွၼ်ႇၽႅပ်ႇၼၼ်ႉၼၼ်ႉၼႃႇ မိူၼ်တူၵ်းငၢႆႈလူၼ်ႉမႃးပဝ်ႇ ၽိူဝ်ႇမႆႈၶႂၢၼ်ၼိုင်ႈယူႇ ယူႇ။ ၸွင်ႇဝႃႈၼႆတႄႉ ၼွင်ႉၶမ်းၽိူဝ်ႇၼႃႇ မိူဝ်ႈၵႆႈ ႁဝ်းၵေႃႈ တၵ်းလႆႈငိၼ်း ၶေႃႈၶဵၼ်လႅင်ၵႃႈ ၶဝ်မၼ်းၼေႃႈ ယိင်းပီႈလၢတ်ႈၵႂႃႇ မိူဝ်ႈၵႆႈၵႆႈၼေႃႈ ၼေႃႈ ၵိင်ႇတႆးၼွၼ်းႁၢၼ် ၽုင်ၵၢၼ်ယဵၼ် ၶႄႇၶဵၼ်လူင်းၽႃႉၽုၵ်ႈ သွမ်ႈဢွမ်ႈပွမ်ႈၶႄႇၶႃႈ ႁဵတ်းဝႃႈ ၶႂ်ႈပဵၼ်မီးၸႂ်ၸႅတ်ႈၸႃႇ ၵေႃႉၽေႃႇၽၢင် ၵေႃႉပဵၼ်ႁၵ်ႉတေႃႇၸူးဢသၢၵ်ႈၼႆႉ ၶႃႈမၼ်းၼုမ်ႇဝၢၼ် သႅင်ၼွင်ႉယိင်းဝႃႈႁၢင်ႈၵၼ်ၼႆၼေႃႈ။ ဝႃႈယႃႇၼေႃႈ ဢၼ်ၼႆႉ ႁဝ်းၵေႃႈတေသူးတွင်း ႁႂ်ႈပေႃးလႆႈမိူၼ်လွင်ႈတၢင်းမုင်ႈမွင်း လွင်ႈဢဵၼ်ဢၢင်ႈဢၢၼ်းၼႃႇ။ ႁဝ်းၵေႃႈတေသူးတွင်း ႁႂ်ႈပေႃးလႆႈမိူၼ်လွင်ႈတၢင်း ဢၼ်လွင်ႈႁဝ်းမုင်ႈမွင်း ၵူႈယၢမ်းၵူႈၶိုၼ်းၼႃႇ။ ၸင်ႇႁႂ်ႈပေႃးလႆႈထူပ်းႁူပ်ႉႁၼ် ၺၢၼ်ႇၵူၼ်းၵေႃႉတေၶဝ်ႈမႃးႁၵ်ႉပႅင်း ၶမ်လႅင် ၶမ်လႅင် ယႃႇယၢၼ်ဝႆႉၼႃႇ ယၢၼ်ၼႃႇလွႆး။ ပေႃးတေဝႃႈ မိူၼ်ၸေႈၵူၼ်းၵျေႃႇမေႃသၢင်ႈ ၼမ်လင်ၸႂ်ႁၢင်ႈၸႃႉ ၽဝလုၵ်ႈမႄႈၵၢမ်ႇဢွၼ်ၵူၼ်း ၵုသူဝ်ႇဢေႇဝႃႈ ပဵၼ်ၵွၼ်းတေႁူမ်ႈၵိုင်ႇၼွၼ်းၶမ်းတႄႉ ယူႇသမ်ႉဢမ်ႇထဵတ်ႈဝႃႈ ၵိုတ်းယူႇတၢၼ်ႇႁႂ်ႈၵေႃႈ ယူႇသမ်ႉဢမ်ႇထၢင်ႇ ၸႂ်မၢင်ၵႆၵေႃႈဢမ်ႇလႆႈ ၸႂ်ဢွၼ်ႇၵေႃႈၶိူဝ်းတႄႉၼေႃႈ ၼႆႉၵႅၼ်ႇမႆႈ ဝႃႈမႆႈပေႃးပၢၼ်မိူၼ်တူႈၽယႃး ယႃႇမႃးပၢင်ႇမိူဝ်ႈလဵဝ်ၼႆႉ ယႃႇမႃးပၢင်ႇမိူဝ်ႈလဵဝ်ၼႆႉ သူမုင်ႈမွင်း သူတွင်းႁႂ်ႈမီးၵႂၢမ်းၵေႃႈပဵင်း ႁၵ်ႉႁႅင်းမၼ်ႈၵိုမ်းဝႃႈၼႆၵေႃႈ ဢဝ်ၼႂ်းမိူဝ်ႈပႃႈတၢင်းၼႃႈ ၸင်ႇႁႂ်ႈပေႃးလႆႈလီလႆႈပဵၼ် လႆႈယဵၼ်လႆႈၵတ်းၼႃႈ ၵူႈယၢမ်းၵူႈၶိုၼ်း ၼႃႈတဵမ်လွင်ႈငိုၼ်းလွင်ႈၶမ်း မၼ်းၵေႃႈၸင်ႇႁႂ်ႈပေႃးလႆႈၽႅဝ်ၶဝ်ႈမႃး တီႈၼႂ်းလုၵ်ႈထူင်လုၵ်ႈထႂၢင်း ႁႂ်ႈပေႃးလႆႈမိူၼ်တူၼ်ၸႂ်တူၼ်ၶေႃး ၶႂ်ႈဢႅၼ်ႇၼႃႈဢၢင်ႈမွင်းယူႇသေသေ ၵူၼ်းၵေႃႉတေၶဝ်ႈမႃးႁၵ်ႉၼႆၵေႃႈယႃႇဢေႇ ၸင်ႇႁႂ်ႈပေႃးလႆႈမီးယူႇ 10 ပီ 1 ပၢႆ သမ်ႉ 20 ပၢႆ ၼႆဝႃႈ ၼႆဝႃႈၼေႃႈ။ 10 ၼွင်ႉ 20 ပၢႆ ၵေႃႈမီး 30 ပၢႆၶႃႈၼေႃႈ။ သင်ဝႃႈၼႆတႄႉ သင်ၸိူဝ်ႉဝႃႈ ၸၢင်ႈထိုင် ၸၢင်ႈၵဵတ်ႇ ၸၢင်ႈတေႃႇ ၸၢင်ႈမျေႃႇမၢၼ်ႇ သုၼ်ႇၽဵတ်ႉပဵတ်ႉ ၵူၼ်းၵျေႃႇမေႃသၢင်ႈလမ်လင် ၵေႃႈၸႂ်ႉၶိူဝ်းလႆႈၼွၼ်းဢုၼ်ႇၼႆတႄႉ ဢွႆးၼေႃႈ ႁဝ်းၵေႃႈယင်းၶႂ်ႈႁဵတ်းလုၵ်ႈလဵင်ႉလုၵ်ႈလေႃး ၸႂ်ႉၶျေႃးသၢင်ႈၼႆႉ တွင်းၼႆႉ ၼႂ်းထုင်ႉတႅင်းလမ်းမိူင်းၼႆႉ ၵႂႃႇၼႂ်းထုင်ႉမိူင်းလၼ်ႇၶမ်းၶဝ်ၼႆႉ ၵူၺ်းၵႃႈ ပေႃးမဵဝ်းမဵဝ်းၼမ်ႉၵၢမ်ႇတႅမ်ႇၽၼ်းၼႆႉ လုၵ်ႈမီးယၢၵ်ႈႁိူၼ်း ၽၢၵ်ႇဢွၼ်ႇသေ မိူၼ်ၸိူင်ႉႁဝ်းၼႆႉ မိူၼ်ၸိူင်ႉႁဝ်းၼႆႉ ယူႇဝႃႈ မီးလဵင်ႉသထေး သၢင်ႈပႅင်းထုၵ်ႇမိူင်းၼႆႉ တိုၼ်းၼမ်ႁိူင်းယဵၼ်ဢဝ်ၼႆ ပေႃးယႃႇၼေႃႈ လေႃးႁွင်ႉ ပေႃးလႆႈတႃႁၵ်ႉလၢႆႁၵ်ႉႁွမ် ၵေႃႈၼေႃႈ ႁၵ်ႉၸွမ်း ပၼ်ဝၢႆးယဝ်ႉ ပၼ်ဝၢႆး ဝႃႈယႃႇၼေႃႈ ဢၼ်တွၼ်ႈၼႃႈၸၢႆးၶိူဝ်းၵေႃႈၼေႃႈ ဢၼ်ၼႃႈႁေႃၼႃႈႁိူၼ်းၼႃႈယေး လွင်ႈလုၵ်ႈလွင်ႈမေးၼႆႉ ပဵၼ်ဝႃႈႁၢမ်ႈမႃး ပႃႇလႃႇပဝ်ႇ ႁဵတ်းၼူမ်းမၢဝ်ႇၼွၼ်း ၼွၵ်ႈတၢမ်ၽႃၼႆႉ ႁဵတ်းၼူမ်းမၢဝ်ႇၼွၼ်း ၼွၵ်ႈတၢမ်ၽႃယူႇၼႆ ၼႆၼေႃႈ။ သင်ဝႃႈၵၼ်ၼႆ ႁဝ်းၵေႃႈတေတူၺ်းယၢဝ်းၶၢဝ်းၵႆၼႃႇ၊ ႁဝ်းၵေႃႈတေတူၺ်းယၢဝ်းၶၢဝ်းၵႆ ယၢမ်းၼႆႉ တဵၼ်းၶိုၼ်ႈဝၢင်းလွႆးလွႆးယဝ်ႉ၊ တဵၼ်းၶိုၼ်ႈဝၢင်းလွႆးလွႆးၼႃႇ ပီႈၼၢင်းၶမ်းပုၼ်ႉၼႃႇ။ ပေႃးသူၶႂ်ႈမီးၸေႈၵွၼ်ႇ ပွင်တွႆႇၵေႃႈ ပွတ်ႇဝႆႉပွႆးၼႆႉ ၸင်ႇႁႂ်ႈပေႃးလႆႈမိူဝ်းၶဝ်ႈထွတ်ႈ မႃးတွမ်ဢၼ်မႅၼ်ႈၵမ်းလဵဝ်ၼႃႇၼေႃႈ။ ပေႃးဝႃႈ ၵူႈၸူဝ်ႈမုၼ်ၼၢမ်ႇၵမ်ၵေႃႈ ၸၢင်ႈထိုင် ၸၢင်ႈၵဵင်ႇထူပ်းမႃးတေႃႇ ထိုင်ပဵၼ်ၵွၼ်ႇၵွင်ထွၼ် သူလႄႈႁဝ်း တီႈၼွၼ်းၼႆႉ ၶႄႇထၢင်ႇပဵၼ်ပေႃႈႁိူၼ်းၶဵဝ်ၼေႃႈ၊ ၶႄႇထၢင်ႇတေလႆႈပဵၼ်မႄႈႁိူၼ်းၶဵဝ် ၵိုင်ႇႁူမ်ႈၵၼ် တေဝႆႉၼေႃႈ ႁဝ်းၵေႃႈ ၸူမ်းမႃးၸူမ်း ၺၢၼ်ႇတၢင်းထႃႈလိူတ်ႈ ထႃႈတွမ် ၸႂ်မေႃၵဝ်ႇ။ ပေႃးဝႃႈ ပေႃးပဵၼ်မဵဝ်းၼၢမ်ႇ ၸိူင်ႉႁဝ်းၼႆႉ ယူႇသမ်ႉဢမ်ႇထဵင်ဝႃႈၼေႃႈ၊ ၵဵဝ်ႇယူႇတၢၼ်ႇလႂ်ၵေႃႈ ဢမ်ႇထၢင်ႇ၊ လမ်လင်ၸႂ်ႁၢင်ႈၸႃႉ ဢမ်ႇလႆႈယူႇႁူမ်ႈ ၵုမ်ႇၼႃႈၶၢင်ႈ ၶႅပ်ႇယိင်ႈသွၼ်ႉၼၢၼ်းသဝ်း။ ၵေႃႈယႃႇၵၼ် တွၼ်ႈႁဝ်းၵေႃႈ တေၶႃႈလီပေႃး ၶႂ်ႈၵၢမ်ႇမႃးဝႆႉတၢင်းထွႆ ၶႃႈပွႆႇမႅင်ႇပၼ် မီးမေႃႁွင်ႉၵၢမ်ႇ ၵေႃႈၸပ်းမႃး မႃးၶႆႈလႅင်းၵႃႈ ၼႆႉပီႈၼႆႉၼွင်ႉႁဝ်းၵႃႈ တၢင်းသဵင်ႈ ယႃႇၼႅတ်ႈဢွၵ်ႇၵႂႃႇ ၸၢမ်းမႃးပႂ်ႉယိင်း ၶေႃႈၶိုၼ်ႈၵၼ်ဝႃႈ ပၼ်တၼ်ႇယႃႇယႃႇ ၸၢႆးၼွင်ႉၶိုၼ်ႈသူတႄႉ လူမ်ၵေႃႈထၢၼ်ႈ ပေႃးလၼ်ႇလွင်ႈ ၶမ်ႈၼႆႉ ၶမ်ႈၼႆႉၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်း ၶွပ်ႈၸႂ်ထိုင် ပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းလႄႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼၢင်းၽူႈၶႃႈ တီႈၶႃႈၸူးမႃး ႁႂ်ႈပေႃးလႆႈမီးၵေႃႉႁၵ်ႉၵေႃႉပႅင်းၼႆၵေႃႈ ပေႃးဝႃႈဝၢႆးပွႆးယဝ်ႉၼႆ ႁႂ်ႈပေႃးလႆႈမီးၵူၼ်းႁၵ်ႉၵူၼ်းပႅင်း ပေႃးဝႃႈဢမ်ႇမီးၼႆၵေႃႈ ႁဵတ်းၼင်ႇၶဝ်ႈပၢႆးထွတ်ႇမိူဝ်ႈမႂ်ႇ ဢမ်ႇၼႆၵေႃႈ ဢၼ်ၼွင်ႉၸၢႆးဢွၼ်ႇၶိူဝ်းၵေႃႈ ပႆႇမီးၵေႃႉႁၵ်ႉၵေႃႉပႅင်းၼင်ႇၵဝ်ႇၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်မႂ်ႇသုင်ၶႃႈ။